ၵႃႇထႃႇၽုၺ်ႇလၢပ်ႈ ပေႃးဝႃႈႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇထုၵ်ႇ။ မိူၼ်ၼင်ႇႁဵတ်းၵၢၼ်ၵႃႉၵၢၼ်ၶၢႆၵေႃႈ သိုဝ်ႉမႃးၶၢႆဢမ်ႇလႆႈ ၶၢႆလႆႈယဝ်ႉသိုဝ်ႉၶိုၼ်းဢမ်ႇလႆႈ ၵႃႈၶၼ်မၼ်းၵၢတ်ႈၵႂႃႇၵၢတ်ႈမႃး ႁဵတ်းၼႆယူႇတိၵ်းတိၵ်း။ ၵူၼ်းတီႈဢၼ်ႁဝ်းၶၢႆၶွင်မိူၼ်ၵၼ် ပိူၼ်ႈၶၢႆလႆႈယူႇ ပိူၼ်ႈႁဵတ်းလႆႈယူႇ ၵူၺ်းၵႃႈဝႃႈ ႁဝ်းသမ်ႉၵုမ်ႇၵႃႈမီးဢၼ်ၶွင်ႉဢၼ်ၶမ်ယူႇတိၵ်းတိၵ်း ဝႃႈၼႆၸိုင် လွတ်ႈပၼ်ၵႃႇထႃႇႁူဝ်ၼႆႉၶႃႈ။ ပေႃးဝႃႈတေလွတ်ႈပၼ်ၵႃႇထႃႇႁူဝ်ၼႆႉ ၵၢင်ၼႂ်လုၵ်ႉမႃး သုၵ်ႈၼႃႈ ႁဵတ်းႁႂ်ႈတူဝ်ၸႂ်မူတ်းၸိုၼ်ႈသႂ်သေယဝ်ႉၵေႃႈ ႁပ်ႉဢဝ်သိၼ်သီႇလႁႃႈပႃးသေ လူႇတၢၼ်း မွၵ်ႇၼမ်ႉၾႆးတဵၼ်း တီႈၵျွင်းၽြႃး တီႈႁိူၼ်းသေယဝ်ႉၵေႃႈ ဢဝ်ၵႃႇထႃႇႁူဝ်ၼႆႉ ၼပ်ႉပၼ်မၢၵ်ႇ 10 ႁွပ်ႈၵေႃႈလီ ဢမ်ႇၼၼ်ၵေႃႈ လွတ်ႈပၼ် 10 ၵမ်းၵေႃႈလႆႈ။ ၵၢင်ၶမ်ႈပေႃးတေၼွၼ်းၵေႃႈ လွတ်ႈသေၼွၼ်း၊ ၵၢင်ၼႂ်ပေႃးလုၵ်ႉမႃးၵေႃႈ ဝႆႈၽြႃး တႆႈတဵၼ်းၽြႃး လူႇသွမ်းသေၵေႃႈ လွတ်ႈပၼ်ၵူႈၼႂ်ၵူႈၼႂ် ပေႃးၼႆၸိုင် ဢၼ်ၼႆႉၶႃႈ လၢပ်ႈႁဝ်းတီႈမၼ်းပိၵ်ႉယူႇ တီႈမၼ်းမီးဢၼ်ၶွင်ႉဢၼ်ၶမ် ဢၼ်ၵၢတ်ႈဢၼ်ၵျႃႇယူႇၸိူဝ်းၼၼ်ႉ မၼ်းႁဵတ်းႁႂ်ႈႁၼ်တီႈလႅၵ်ႈလၢႆႈမႃး ဢမ်ႇႁၢင်ႉၼၼ်ႉယဝ်ႉၶႃႈ။